မႂ်ႇသုင် ပီႈၼွင်ႉႁဝ်းၶႃႈတင်းသဵင်ႈ။ ၶႃႈတေမႃးၼႄ လၢႆးၵဵပ်းၶေႃႈမုၼ်းဝႆႉၼႂ်းဢႅပ်ႉ ဢမ်ႇလူဝ်ႇၸႂ်ႉ မႅမ်ႇမူဝ်ႇရီႇၵၢတ်ႉ။ ဢၼ်ၼႆႉ ႁဝ်းၶႃႈတေၵဵပ်းၶေႃႈမုၼ်းဝႆႉဢႅပ်ႉ ၵူၺ်းၵႃႈ ႁဝ်းၶႃႈတေလႆႈမီးဢိၼ်ႇထႃႇၼႅတ်ႉၶႃႈ။ တႃႇႁဝ်းၶႃႈတေၸႂ်ႉတိုဝ်းၼၼ်ႉ ႁဝ်းၶႃႈတေလႆႈဢဝ်ဢီးမေးလ်ႁဝ်းသေ သမၵ်ႉဝႆႉၼႆၶႃႈဢေႃႈ။ တေမီးယူႇသၢမ်မဵဝ်းၶႃႈ။ ဢၼ်ၶႃႈတေမႃးၼႄ တီႈဢၼ်ႁၼ်ယူႇၼႆႉၵေႃႈ Dropbox၊ Drive၊ OneDrive ၼႆႉ မီးယူႇသၢမ်မဵဝ်းၼႆၶႃႈ။ ၵဵပ်းသိမ်းၶေႃႈမုၼ်းလႆႈ။ ႁဝ်းၶႃႈၶဝ်ႈၵႂႃႇလဵပ်ႈႁဵၼ်းတူၺ်း Dropbox ဝႃႈမၼ်းၵဵပ်းၶေႃႈမုၼ်းလႆႈမွၵ်ႈၵႃႈႁိုဝ် တေမိူၼ်ၸိူင်ႉၼၼ်ၶႃႈ။ တီႈၵဵပ်းၶေႃႈမုၼ်းၶွင် Dropbox ၼႆႉ ပေႃးဝႃႈႁဝ်းၶႃႈသမၵ်ႉၶဝ်ႈၸႂ်ႉယဝ်ႉၼႆ မၼ်းတေပၼ် ပိုၼ်ႉတီႈ တီႈၵဵပ်းမၼ်းဝႆႉယူႇ မွၵ်ႈ 2 ၵိၵ်ႉ 2 ၵိၵ်ႉၵေႃႈ ဢမ်ႇၸႂ်ႈၼႃႇၶႃႈ။ ၵမ်း တူၺ်းတၢင်းတႂ်ႈၼၼ်ႉ မၼ်းတေမီးၶႃႈယူႇ။ မၼ်းတေပၼ်တီႈၸတ်းၵဵပ်း တီႈၵဵပ်းၶေႃႈမုၼ်းဝႆႉ မၼ်းဝႆႉ မွၵ်ႈ 2 ၵိၵ်ႉၼႃႇၶႃႈ။ မွၵ်ႈ 2 ၵိၵ်ႉၼႆႉ ၵူၺ်းၵႃႈ သင်ဝႃႈႁဝ်းၶႃႈ ၶႂ်ႈႁႂ်ႈၵဵပ်းလႆႈၼမ်ၼမ်ၼႆ မၼ်းသမ်ႉတေမီးၵႃႈၸႂ်ႉၸၢႆႇၶႃႈ။ ၵႃႈၸႂ်ႉၸၢႆႇၼႆႉ ပေႃးႁဝ်းၶႃႈလပ်းပိုၼ်ႉတီႈမၼ်း 1000 ၵိၵ်ႉၼႆၵေႃႈ တေလႆႈသႂ်ႇၼမ်။ ၵူၺ်းၵႃႈဝႃႈ ႁဝ်းၶႃႈၵေႃႈ တေလႆႈၸၢႆႇငိုၼ်းၶႃႈ ၼႆၶႃႈ။ လိူၵ်ႈ မၼ်းတေပဵၼ်ငိုၼ်း US ဢဝ်ၶႃႈၼေႃႈ။ ပေႃးဝႃႈ 1 လိူၼ်ၼႆႉ တေတူၵ်းယူႇ 9 တေႃႇလႃႇ 99 သတၢင်ႇ တေႃႇလိူၼ်ၶႃႈ။ ၼႆၵေႃႈ တေႃႇပီၵေႃႈ 99.99 တေႃႇပီ။ ၵူၺ်းဝႃႈ သင်ဝႃႈႁဝ်းၶႃႈ ဢမ်ႇၶႂ်ႈ ဢမ်ႇပေႃးလူဝ်ႇၵဵပ်းၶေႃႈမုၼ်းၼမ် ဢမ်ႇလူဝ်ႇသဵင်ႈငိုၼ်းၵႃႈႁိုဝ်ၼႆၵေႃႈ ႁဝ်းၶႃႈၸႂ်ႉၵႂႃႇ ဢၼ်ၼႆႉၵေႃႈလႆႈယူႇၼႆၶႃႈ။ ဢၼ်ၶႃႈႁဝ်းၵဵပ်းသိမ်းဝႆႉၵေႃႈ တေမီးယူႇလၢႆမဵဝ်း လၢႆလွင်ႈယူႇၼႆၶႃႈ။ ယဝ်ႉၵေႃႈ ႁဝ်းၵႂႃႇလဵပ်ႈႁဵၼ်းတူၺ်းထႅင်ႈတူဝ်ၼိုင်ႈၶႃႈ။ Drive Drive ၼႆႉၵေႃႈ ၵဵပ်းၶေႃႈမုၼ်းလႆႈမိူၼ်ၵၼ်ၶႃႈ။ ဢၼ်ၶႃႈၵဵပ်းဝႆႉၸိူဝ်းၼၼ်ႉ ယဝ်ႉႁဝ်းၶႃႈၵႂႃႇၶဝ်ႈတူၺ်း မၼ်းပၼ်ပိုၼ်ႉတီႈၵဵပ်းသိမ်းမၼ်းဝႆႉယူႇမွၵ်ႈ ၼႆႉ ပေႃးမႃးတူၺ်းၼႆ မၼ်းတေၼႄဝႆႉယူႇမွၵ်ႈ 115 ၵိၵ်ႉၶႃႈ။ ၵူၺ်းၵႃႈဝႃႈ မၼ်းတေမီးဝၼ်းမူတ်းဢႃႇယုၶႃႈၼႃႇ။ ဝၼ်းမူတ်းဢႃႇယုၼႆႉ ၶႃႈတေလၢတ်ႈဝႆႉၵမ်းလဵဝ်ဢႃႈ။ ဝၼ်းမူတ်းဢႃႇယု 100 ၵိၵ်ႉၶႃႈ။ တႄႇဝႃႈ 15 ၵိၵ်ႉၼႆႉတႄႉ ၶဝ်ပၼ်ၾရီးၾရီးၶႃႈ။ တႄႇဝႃႈ 100 ၵိၵ်ႉၼႆႉတႄႉ ႁဝ်းၶႃႈတေလႆႈၸၢႆႇပဵၼ်တေႃႇလိူၼ် 1 လိူၼ် 70 ဝၢတ်ႇ။ သင်ၸိူဝ်ႉႁဝ်းၶႃႈဢမ်ႇၸႂ်ႉ ႁဝ်းၶႃႈၸႂ်ႉမွၵ်ႈ 15 ၵိၵ်ႉ ၸိူဝ်းၼႆႉၵေႃႈ ႁဝ်းၶႃႈတေဢမ်ႇလႆႈၸၢႆႇ။ သင်ၸိူဝ်ႉဝႃႈ ႁဝ်းတဵမ်မွၵ်ႈ 15 ၵိၵ်ႉဝႃႈ ပူၼ်ႉၵႂႃႇပူၼ်ႉၼႆၸိုင် ၶဝ်တေယွၼ်းငိုၼ်းႁဝ်းၶႃႈ။ ပေႃးႁဝ်းဢမ်ႇသႂ်ႇပၼ်ငိုၼ်း ႁဝ်းၵေႃႈတေသႂ်ႇထႅင်ႈဢမ်ႇလႆႈၼႆၶႃႈ။ ဢေႃႈၶႃႈ ႁဝ်းၶိုၼ်းၵႂႃႇလဵပ်ႈႁဵၼ်းတူၺ်းထႅင်ႈတူဝ်ၼိုင်ႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းၶဝ်ႈတူၺ်းၼႂ်း OneDrive ၶႃႈၼေႃႈ။ ၼႂ်း OneDrive ၼႆႉၵေႃႈ တေမီးယူႇ တီႈၵဵပ်းသိမ်းၶေႃႈမုၼ်းမၼ်းတင်းမူတ်း ဢၼ်ၶဝ်ပၼ်မႃး တေမီးယူႇ 5 ၵိၵ်ႉၶႃႈ၊ 5 ၵိၵ်ႉၵပၢႆး။ ၵူၺ်းၵႃႈဝႃႈ သင်ႁဝ်းၶႃႈၶႂ်ႈလႆႈၼမ်သေၼၼ်ႉ 1 ထပူဝ်ႇ 1000 ၵိၵ်ႉၼႆႉ ၵိၵ်ႉၵပၢႆးၼႆႉ ႁဝ်းၶႃႈတေလႆႈၸၢႆႇငိုၼ်း 189 ဝၢတ်ႇ 99 သတၢင်ႇ တေႃႇလိူၼ်ၼႆၶႃႈ။ ၼႆႉၵေႃႈမိူၼ်ၵၼ်ၶႃႈ။ ၼႆႉၵေႃႈ 5 ထပူဝ်ႇ ၼႆႉၵေႃႈ 249.99 သတၢင်ႇ တေႃႇလိူၼ်ၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၶႂ်ႈသဵင်ႈငိုၼ်းၼႆၵေႃႈ ႁဝ်းၶႃႈၸႂ်ႉဢၼ်ၶဝ်ပၼ်မႃးၼၼ်ႉၵူၺ်းၵေႃႈ ဢမ်ႇပဵၼ်သင်ၶႃႈ။ ပေႃးဝႃႈႁဝ်းၶႃႈၸႂ်ႉ ႁဝ်းၶႃႈ ပေႃးဝႃႈမၼ်းတဵမ်ယဝ်ႉၼႆၵေႃႈ ႁဝ်းၶႃႈတေဢမ်ႇသႂ်ႇလႆႈ။ သင်ဝႃႈႁဝ်းၶႂ်ႈသႂ်ႇထႅင်ႈၼႆၵေႃႈ ႁဝ်းၶႃႈတေလႆႈဢူၼ်းငိုၼ်းပၼ်ၶဝ် ၶဝ်ၵေႃႈၸင်ႇၵွႆႈပၼ်ပိုၼ်ႉတီႈႁဝ်းၵႂၢင်ႈမႃးၶိုၼ်ႈၼႆၶႃႈ ၵႂၢင်ႈၶိုၼ်ႈမႃးထႅင်ႈၼႆၶႃႈ။ ႁဝ်းၶႃႈၵေႃႈ ဢမ်ႇပေႃးၸႂ်ႉၼမ်ၵႃႈႁိုဝ် ႁဝ်းၶႃႈၵေႃႈ ၸႂ်ႉမွၵ်ႈၶႃႈၼႆၵေႃႈ လႆႈဝႃႈ ၶဝ်တင်းတိုဝ်းႁဝ်းယဝ်ႉယူႇ ၼင်ႇၵဝ်ႇၼႆၶႃႈ။ ဢေႃႈၶႃႈ ဢၼ်ၶႃႈၶႂ်ႈမႃးသပ်းလႅင်းၼႄၼႆႉၵေႃႈ မီးမွၵ်ႈသၢမ်တူဝ်ၼႆႉၵူၺ်း ၼင်ႇၵဝ်ႇၶႃႈ။ ဢေႃႈၶႃႈ သင်ဝႃႈမၼ်းတေမီးၽွၼ်းလီ ပုၼ်ႈတႃႇပီႈၼွင်ႉၶႃႈ ပေႃးၼႆၸိုင် ၵေႃႈဢဝ်ဢွၼ်ၵၼ်ၵႂႃႇၸႂ်ႉတိုဝ်းတူၺ်းၶႃႈၼေႃႈ။